မႂ်ႇသုင်ၶႃႈ ပီႈၼွင်ႉပၼ်ႁႅင်း ငဝ်းႁၢင်ႈသဵင် ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ ၽွင်းသိုၵ်းၵူဝ်းၵၢင်ႉ MNDAA တင်းသိုၵ်းတဢၢင်း TNLA ပဵၼ်ပၼ်ႁႃၵၼ်လႄႈ လိုပ်ႈလမ်းပေႃႉထုပ်ႉၵၼ် ပွတ်းဝဵင်းၵုတ်ႉၶၢႆ ဝဵင်းသႅၼ်ဝီယဝ်ႉၼၼ်ႉ ၼႂ်းႁၢင်လိူၼ်ၾႅပ်ႉဝႃႇရီႇ ပီ 2026 ၼႆႉၵေႃႈ တီႈထုင်ႉမိူင်းယေႃ ပွတ်းမိူင်းႁႅတ်ႈ ၼႂ်းၸႄႈဝဵင်းလႃႈသဵဝ်ႈၼႆႉၵေႃႈ ၸုမ်းသိုၵ်းသွင်ၸုမ်း လိုပ်ႈလမ်းတီႉၺွပ်းၵၼ်ထႅင်ႈလႄႈ ၵူၼ်းဝၢၼ်ႈၶဝ် တူၵ်းၸႂ်တိုၼ်ႇသၢၼ်ႇၼႆၶႃႈ။ တႄႉၶႃႈယဝ်ႉ တီႈမိူင်းႁႅတ်ႈတႄႉၵေႃႈ မိူၼ်ၸိူင်ႉသိုၵ်းလွႆၶဝ် တိုၵ်ႉၵႂႃႇမီးၼႂ်းသဵင်ႈၼႆ သိုၵ်းၵူဝ်းၵၢင်ႉၶဝ် သမ်ႉမႃးဝႅတ်ႉၶဝ်ႁေၵေႃႈ ၺွပ်းၶဝ်ၵႂႃႇၼႆၶႃႈဝႃႈ။ ၼၼ်ႉတႄႉ ၶဝ်ၶိုၼ်းလႆႈၺွပ်းၵႂႃႇဝႆႉ တီႈယူႇသိုၵ်းၵူဝ်းၵၢင်ႉၼႆၶႃႈ။ ၵူဝ်ၶႃႈ ဢၼ်ပဵၼ်မိူၼ်ၸိူင်ႉၶဝ်ဝႃႈတႄႉ မိူဝ်ႈသိုၵ်းၶႄႇမႃးဝႅတ်ႉသိုၵ်းဝႃႉၼႆ ၶဝ်ၵေႃႈၵူဝ်ဝႃႈ ၶဝ်ယိုဝ်းၵၼ်ၼႆၵေႃႈ မၢင်ၵေႃႉၵေႃႈ ဢမ်ႇႁတ်းၵႂႃႇလႆႈၼႆၼၼ်ႉၼေႃႈၶႃႈ။ ပေႃးပဵၼ်ၼႂ်းမိူင်းယေႃၵေႃႈ မီးၶႃႈ သိုၵ်းလွႆ မီး KIA ၵေႃႈၼေႃႈ။ ဝၢႆးၼၼ်ႉ ပွတ်းဝၢၼ်ႈမိူင်းယၢင်း ၼႂ်းထုင်ႉမိူင်းယေႃ ၸႄႈဝဵင်းလႃႈသဵဝ်ႈၼႆႉၵေႃႈ ယူႇတီႈၸုမ်းသိုၵ်းၵူဝ်းၵၢင်ႉ ဢၢင်ႈမႃးလိုပ်ႈလမ်းသိုၵ်းတဢၢင်းသေတႃႉ ယွၼ်ႉၸုမ်းသိုၵ်းဝႃႉႁၢမ်ႈတၢပ်ႈဝႆႉလႄႈ ဢမ်ႇတၼ်းပဵၼ်ပၼ်ႁႃၵၼ်ၼႆၶႃႈ။ ၵူၺ်းၵႃႈ တီႈမိူင်းယၢင်းသမ်ႉ မၼ်းတေမီးသိုၵ်းလွႆ သိုၵ်းဝႃႉ သိုၵ်းၵူဝ်းၵၢင်ႉၼႆၶႃႈ မီးသၢမ်မဵဝ်း။ ၵမ်းၼႆႉ သိုၵ်းၵူဝ်းၵၢင်ႉၶဝ် တေမႃးလိုပ်ႈသိုၵ်းလွႆၼၼ်ႉၶႃႈၼေႃႈ။ ၵူၺ်းၵႃႈဝႃႈ ၶဝ်ဢမ်ႇလိုပ်ႈလႆႈၶႃႈ လူင်ႁႅင်းၼႆ ဝႃႉၶဝ်ဢမ်ႇပၼ်လိုပ်ႈၶႃႈ။ မိူင်းယၢင်းတႄႉၵေႃႈ တေမီးဝႆႉတင်းသၢမ်ၸုမ်းၼႆဢေႃႈ။ ယွၼ်ႉၸုမ်းသိုၵ်းသွင်ၸုမ်း ၵမ်းၵမ်းပဵၼ်ပၼ်ႁႃၵၼ်ၼႆသေ ႁဵတ်းႁႂ်ႈၵူၼ်းဝၢၼ်ႈၵူၼ်းမိူင်းၼႂ်းပိုၼ်ႉတီႈ ဢွၼ်ၵၼ်မႆႈၸႂ် ၵူဝ်ပဵၼ်ပၢင်တိုၵ်းထႅင်ႈလႄႈ ႁဵတ်းႁႂ်ႈၵူၼ်းဝၢၼ်ႈလႆႈပၢႆႈယၢၼ်ႁိူၼ်းယေးထႅင်ႈ။ ၽွင်းၶၢဝ်းၼႆႉသမ်ႉ ပဵၼ်ၶၢဝ်းၵူၼ်းဝၢၼ်ႈၶဝ် တေႁႂ်ႈၽဵဝ်ႈႁႆႈ တႃႇၽုၵ်ႇၶဝ်ႈၵၢပ်ႇလႄႈ မႆႈၸႂ်ၵူဝ်လႆႈပိုၼ်းပွႆႇပႅတ်ႈသူၼ်ႁႆႈၼႃးသေ လႆႈပၢႆႈထႅင်ႈၼႆၶႃႈ။ ပွတ်းထုင်ႉမိူင်းယေႃ ၸႄႈဝဵင်းလႃႈသဵဝ်ႈၼႆႉ မီးၸုမ်းသိုၵ်းတူင်ႉၼိုင်ယူႇသဝ်းဝႆႉ လၢႆမူႇလၢႆၸုမ်း မိူၼ်ၼင်ႇ ၸုမ်းသိုၵ်းဝႃႉ UWSA၊ ၸုမ်းသိုၵ်းၵူဝ်းၵၢင်ႉ MNDAA၊ ၸုမ်းသိုၵ်းတဢၢင်း TNLA၊ ၸုမ်းသိုၵ်းၶၢင် KIA လႄႈ မၢင်တီႈမီးပႃး ၸုမ်းသိုၵ်းတႆး SSPP ၸိူဝ်းၼႆႉၼႆၶႃႈ။ ယၢမ်းလဵဝ် ၸုမ်းသိုၵ်းတဢၢင်း ဢၼ်ၸုမ်းသိုၵ်းၵူဝ်းၵၢင်ႉတီႉၺွပ်းဝႆႉၼၼ်ႉ လႆႈထုၵ်ႇပွႆႇတူဝ်ၶိုၼ်းၵမ်ႈၼမ်ယဝ်ႉသေ ၼႂ်းမိူင်းယေႃလႄႈ ၸွမ်းဝၢၼ်ႈႁိမ်းမိူင်းယေႃၸိူဝ်းၼႆႉတႄႉ ၸုမ်းသိုၵ်းတဢၢင်းၶဝ် တိုၵ်ႉယူႇၸွမ်းၼႂ်းပိုၼ်ႉတီႈသိုၵ်းဝႃႉသေ တူင်ႉၼိုင်ဝႆႉ။ ယွၼ်ႉၼၼ် ၵူၼ်းမိူင်းၶဝ်တႄႉ လႆႈၾၢင်ႉၵၼ်ၵႂႃႇၵၼ်မႃးသေ လႆႈယူႇသဝ်းဝႆႉၼႆၶႃႈ။ ပၼ်ႁႅင်းၸုမ်းၶၢဝ်ႇၽူႈတွႆႇႁွၵ်ႈလႄႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ယူႇၶႃႈဢေႃႈ။ ယွၼ်းသူးႁႂ်ႈပီႈၼွင်ႉႁဝ်း ယူႇလီၵတ်းယဵၼ် လွတ်ႈၽေးၶဵၼ်ၵူႈလွင်ႈသေၵမ်း။ ၶႃႈႁဝ်းၶုၼ်ၶိင်းၶႃႈဢေႃႈ။ မႂ်ႇသုင်ၶႃႈ။